မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈတၢင်းႁၵ်ႉတၢင်းပႅင်း ၼၢင်းၸိူင်းလဝ်း ၸိုဝ်ႈသဵင်ယႂ်ႇ ပွႆးပၢင်ၶႅၵ်ႇ ဢၼ်ဝၢင်းၽႅၼ်ဝႆႉၼၼ်ႉ လႆႈၵွၼ်ႇပင်းၵွႆၵႂႃႇၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 24 လိူၼ်ထူၼ်ႈ 1 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵတိပ်ႉထဝၼ်းၵွၼ်းၶႃႈ ၼၢင်းၸိူင်းလဝ်း ၸိုဝ်ႈသဵင်ယႂ်ႇၼေႃႈ လႆႈတႅမ်ႈတၢင်ႇလၢတ်ႈၼႄ ၵဵဝ်ႇၵပ်းလူၺ်ႈလွင်ႈၽဝၸၢတ်ႈပၢၼ် တၢင်းႁၵ်ႉမၼ်းၼၢင်းဝႃႈ ဝၼ်းမိူဝ်ႈၼႆႉၼႆႉၼႆ ၵိုင်ႇလီပဵၼ်ဝၼ်းပွႆးပၢင်ၶႅၵ်ႇမၼ်းၼၢင်း ၵူၺ်းၵႃႈဝႃႈၼႆ ပွႆးပၢင်ၶႅၵ်ႇၼၼ်ႉ ဢမ်ႇပဵၼ်ၼႆၶႃႈၼေႃႈ လႆႈၶၢႆႉလၢႆႈဝၼ်းမၼ်းဢွၵ်ႇၵႂႃႇ တေလႆႈဝႃႈ ပွႆးပၢင်ၶႅၵ်ႇဢၼ်လႆႈႁၢင်ႈႁႅၼ်းဝၢင်းၽႅၼ်ဝႆႉၼၼ်ႉ ဢမ်ႇပဵၼ်မႃးၸွမ်းၼင်ႇဢၼ်လႆႈဝၢင်းဝႆႉ ႁဵတ်းၸိူင်ႉၼႆဢေႃႈ။ မၼ်းၼၢင်းလၢတ်ႈဝႃႈ မၢင်ပွၵ်ႈမၢင်လႂ်ၼႆႉ ၵဵဝ်ႇၸႃႇတႃႇၼႆႉ မိူၼ်ယဝ်ႉယွၵ်ႇလဵၼ်ႈၸွမ်းၽဝၸၢတ်ႈပၢၼ် မိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼၼ်ႉ မၼ်းၼၢင်းလႆႈႁပ်ႉႁူႉလွင်ႈတႄႉမၢင်လွင်ႈ တီႈၼၢင်းယိင်းၵေႃႉၼိုင်ႈ။ မၼ်းၼၢင်းယိၼ်းၸူမ်းထိုင်ၽူႈယိင်းၵေႃႉၼၼ်ႉ တီႈဢၼ်လၢတ်ႈၼႄၶႆႈၼႄလွင်ႈတႄႉတီႈမၼ်းၼၢင်း ႁဵတ်းၼႆၶႃႈဢေႃႈ။ တွၼ်ႈတႃႇမၼ်းၼၢင်းလႄႈတင်းၵေႃႉႁၵ်ႉမၼ်းၼၢင်းၼႆႉတႄႉၵေႃႈ တေလႆႈဝႃႈႁူႉၸၵ်းလႄႈပဵၼ်ၵေႃႉႁၵ်ႉၵၼ်မႃး ၶၢဝ်းတၢင်းၸမ် 15 ပီယဝ်ႉၼႆၶႃႈ။ ၶိင်ႇၶၢဝ်းယၢမ်းမိူဝ်ႈပူၼ်ႉမႃးၵေႃႈ မီးတီႈမၢႆတွင်းတီႈလီလီယူႇၼႆၶႃႈဢေႃႈ။ ပဵၼ်သမ်ႉဝႃႈ ဢမ်ႇလႆႈယိပ်းမိုဝ်းၵၼ်ယူႇႁူမ်ႈႁွမ်းၸွမ်းၵၼ်ၵႂႃႇ တေႃႇပေႃးၵႄႇပေႃးထဝ်ႈဝႃႈၼႆသေတႃႉ တွၼ်ႈတႃႇမၼ်းၼၢင်းတႄႉၵေႃႈ ဝႆႉၵႃႈၶၼ်လႄႈ မီးဝႆႉတီႈမၢႆတွင်းလီလီ တီႈဢၼ်ယၢမ်ႈပဵၼ်ၵေႃႉႁၵ်ႉၵၼ်မိူဝ်ႈပူၼ်ႉမႃးၸိူဝ်းၼၼ်ႉၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၼၢင်းဢမ်ႇပႆႇၽွမ်ႉတူဝ်ႈတၼ်းတီႈတေလၢတ်ႈဢီႈသင်ၼႆၶႃႈဢေႃႈ။ ယွၼ်ႉၶိင်ႇၶၢဝ်းယၢမ်း လုမ်းလႃးတူၺ်းထိုင်ႁူဝ်ၸႂ်တူဝ်ၸဝ်ႈၵဝ်ႇၵွၼ်ႇ ႁဵတ်းၼႆၶႃႈ။ တွၼ်ႈတႃႇဢူၺ်းၵေႃႉဢူၺ်းသေ ၵူၼ်းၸမ်ၸႂ် တီႈဢၼ်မႆႈဢူၵ်းမႆႈၸႂ်ၸွမ်းမၼ်းၼၢင်းၼၼ်ႉ မၼ်းၼၢင်းလၢတ်ႈဝႃႈ မၼ်းၼၢင်းယူႇလီယူႇ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ယႃႇပေၼႅတ်ႈသိုပ်ႇၾူၼ်းမႃး ယႃႇပေၼႅတ်ႈသူင်ႇၶေႃႈၵႂၢမ်း ယႃႇပေၼႅတ်ႈထၢမ်ဢီႈသင်မႃးၼႆၶႃႈၼေႃႈ။ မၼ်းၼၢင်းဢမ်ႇပႆႇၽွမ်ႉတူဝ်ႈတၼ်း တီႈတေလၢတ်ႈသင်ၼႆၶႃႈ။ ယွၼ်းလုမ်းလႃးပၢႆးတူဝ်ပၢႆးၸႂ် တူဝ်ၸဝ်ႈၵဝ်ႇၵွၼ်ႇၼႆၶႃႈဢေႃႈ။ ယွၼ်ႉၼွမ်းတီႈႁဵတ်းႁႂ်ႈဢူၺ်းၵေႃႉဢမ်ႇပႆႇၸၢင်ႈမႃးတူၺ်းမၼ်းၼၢင်း ၼုင်ႈၶူဝ်းၸဝ်ႈသၢဝ် မႃးၶဝ်ႈႁူမ်ႈပွႆးပၢင်ၶႅၵ်ႇမၼ်းၼၢင်းၼႆၶႃႈ။ ၼၢင်းၸိူင်းလဝ်း ၸိုဝ်ႈသဵင်ယႂ်ႇၵေႃႉၼႆႉၶႃႈၵေႃႈ ၵိူတ်ႇမိူဝ်ႈဝၼ်းထီႉ 11 လိူၼ်ထူၼ်ႈ 4 ပီပုတ်ႉထသၵ်ႉၵရၢတ်ႈ 2531 မိူဝ်ႈလဵဝ် ဢႃႇယုဢသၢၵ်ႈမီး 37 ပီ ၵိူတ်ႇတီႈၸႄႈဝဵင်းႁၢတ်ႇယႂ်ႇ ၸႄႈတွၼ်ႈသူင်ၶလႃ မိူင်းထႆးၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈၵေႃႈ လႆႈယၢမ်ႈတူၺ်းၸိူင်းမၼ်းၼၢင်းၽွင်ႈၶႃႈ။ ၶၢဝ်ႇသၢႆမွၵ်ႇၶမ်းတႄႉၵေႃႈ ယၢမ်ႈတူၺ်းၸိူင်းမၼ်းၼၢင်းၼေႃႈ။ တေလႆႈဝႃႈ မၼ်းၼၢင်းၼႆႉ ပဵၼ်ၵူၼ်းၸိုဝ်ႈသဵင်ယႂ်ႇ လဵၼ်ႈၸိူင်းၵေႃႈၶႅၼ်ႇၼႆၶႃႈဢေႃႈ။ လႆႈႁူႉဝႃႈ မၼ်းၼၢင်းၼႆႉ ယင်းမီးၸိူဝ်ႉသၢႆၶိူဝ်းတႆးပႃးလူးၵွၼ်ႇၼႆဢေႃႈ။ ၵူၺ်းၵႃႈ ႁူဝ်ယွႆႈယႅမ်ႈမၼ်းတႄႉၵေႃႈ ၶႃႈတႄႉၵေႃႈ ဢမ်ႇလႆႈႁူႉၼႆၶႃႈၼႃႇ။ ၸိုဝ်ႈတႆးမၼ်းၼၢင်းဝႃႈႁိုဝ်ၼႆၶႃႈၼေႃႈ။ ၽႂ်လႆႈႁူႉၵေႃႈ ၸွႆႈလၢတ်ႈပၼ်ၽွင်ႈၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၼႆၶႃႈ။ မႂ်ႇသုင်ၶႃႈ။